ပွၵ်ႉဢွၼ်ႇ မႃးလၵ်ႉဢဝ်သႅင်ႁဝ်းၶိုၼ်း။ ႁၼ်ယဝ်ႉႁေ မီးတီႈတႂ်ႈၼၼ်ႉၼႄႇ ၸုမ်းႁဝ်း။ မၼ်းဢဝ်ငိုၼ်းၶမ်းမႃးသူင်ႇဝႆႉၼႂ်းၼႆႉဢေႃႈ။ ပေႃးၼၼ်ၵေႃႈ ၶဝ်ႈၽုပ်ႉလႄႈ ၸုမ်းႁဝ်း။ ဢၢႆႈ ၵႂႃႇလၵ်ႉၶဝ်ႈတၢင်းလင်သေ ၵေႃႈလၵ်ႉဢဝ်ငိုၼ်းၶမ်းဢွၵ်ႇမႃး ပေႃးယဝ်ႉ ၶိုၼ်းမိူဝ်းဢဝ်ဝႆႉတီႈႁေႃၵႅဝ်ႈၼၼ်ႉၼႃႇ။ ယူႇသီႇၾူး ၸၢင်ႈပၼ်ၾၼ်းၼႄႁဝ်းသွင်ၵေႃႉၼၼ်ႉၼႃႇ။ ဢၢႆႈၵႆႇၼႆႉ ၺႃးပိူၼ်ႈၸၼ်ၶူၼ်ၼႆယူႇမႃး။ ဢႃႈ လီထူဝ်းၼႃႇသြႃႇၵေႃႈ ဢၢႆႈၸၵ်းၺူဝ်ႇၵေႃႈ မႆႈၶဝ်ႈဢွၼ်တၢင်းဢဝ် ၵမ်းၵဝ်ၶဝ်ႈမႃးပႃႈလင်မႂ်းၼႃႇ မႂ်းယႃႇပေၵူဝ်သင်။ ဢူဝ်း ငိုၼ်းၶမ်းၼမ်ထူၼ်ႈဢေႃႈဝႃႈ။ ပေႃးၼၼ် ၵဝ်ၵေႃႈၶဝ်ႈမႃးၼႃႇ မႃး ႁႃးဢဝ်ၸွမ်းၵၼ်ၵႃႈ။ ယူႇသီႇၾူး ၸၢင်ႈပၼ်ၾၼ်းၼႄႁဝ်းသွင်ၵေႃႉၼၼ်ႉၼႃႇ ႁႃးမႃးယဝ်ႉၼႃႇ။ ၸၵ်းၺူဝ်ႇ မႂ်းမီးလႆႈလႃႇ မိူၼ်ငမ်းငဝ်းဝႆႉဢႃႈ ၼႂ်းၸႂ်ၵဝ်ၼႆႉမႃး။ ႁိုမ် သဵင်သင်ၼႄႇ။ ဢူဝ်း ဢမ်ႇႁၼ်သင်လူးၼႄႇ လပ်းသိင်ႇၼႃႇ။ ဢူဝ်း ပိတ်းတီႈမၢၵ်ႇႁူဢွၼ်ႇ မႂ်းမႃးႁႃသႅင်ၶဵဝ်ၼႆႉၼႆၵွၼ်ႇၼေႃႈ။ ႁႃး သႅင်ၶဵဝ်ၼၼ်ႉ။ ၸဝ်ႈပဵၼ်သင်လႃႇၼၼ်ႉ ပိတ်းတီႈမၢၵ်ႇႁူဢွၼ်ႇ ဢၼ်မႃးႁိမ်သႅင်ၶဵဝ်ၶႃႈၼႆႉၼႃႇ ၸမ်ဢိတ်းဢွၼ်ႇၵေႃႈ မၢၵ်ႇႁူၸဝ်ႈသမ်ႉပေႃးလူတ်းလူင်းတူၵ်းၵႂႃႇၼၼ်ႉလႃႇမႃး။ ၵေႃႈၵမ်ႈပႆႇၵိၼ်ၶဝ်ႈမႃးလူး။ ၵဝ်ယွၼ်းမိူဝ်းၵိၼ်ၶဝ်ႈၵမ်းလႄႈ။ ႁႃး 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 မီးၽၵ်းၶဝ်ႈၶႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ဢွၼ်ႇၶႃႈၸၢႆးသေ ၶျႅၼ်ႇၼႄႇ ၼိုင်ႈၵေႃႉ ၼိုင်ႈၵူတ်း ၼိုင်ႈၵေႃႉ ၼိုင်ႈလၢႆႉ ၼိုင်ႈၵေႃႉ ၼိုင်ႈသျႄးပၼ်သေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်။